ၽူႈယိင်းၵေႃႉၼႆႉ ႁူႉဝႃႈ ၼၢင်းသိူဝ်းမၼ်းပႃးတွင်ႉၼႆၼၼ်ႉ ပဵၼ်ဢၼ်ၸဵပ်းၸႂ်တႄႉတႄႉဝႃႈဝႃႈယူႇယဝ်ႉ။ ၵူၼ်းတီႈၼႂ်းပၢင်ပွႆးၼႆႉၵေႃႈ ဢွၼ်ၵၼ်လၢတ်ႈထိုင်ၸိုဝ်ႈသၢႆသိူဝ်းၼႂ်းၼၢင်းသိူဝ်းမၼ်းၶႃၼၼ်ႉ။ ၸၢႆးၵေႃႉၼႆႉ ၸင်ႇလၢတ်ႈဝႃႈ သုမ်ႇတွႆႇယၢမ်ႈႁၼ်ယဝ်ႉ လုၵ်ႈၶဝ်ၼၼ်ႉ ၵတ်ႉၶႅၼ်ႇၼႃႇလီႁၵ်ႉၵႃႈႁိုဝ်ၼႆၼၼ်ႉ သုမ်ႇႁူႉယဝ်ႉ။ မီးလုၵ်ႈၸုမ်းၵၼ်ၵေႃႉၵူၺ်းၵေႃႈ သမ်ႉပေႃးတေတႅၼ်းၼႃႈႁိူၼ်းၵၼ်ၼၼ်ႉၼႆၵႂႃႇ။ ၸၢႆးၵေႃႉတၢင်းလင် ၸင်ႇလၢတ်ႈၶိုၼ်ႈမႃး သုမ်ႇႁူႉၼႄႇ ပႃးတွင်ႉထႅင်ႈၵေႃႉ ဢိူဝ်ႈ သုမ်ႇႁူႉႁႃႉ။ ၽူႈယိင်းၵေႃႉၼႆႉ ၸင်ႇဝႃႈ ၶဝ်ၼႆႉတႄႉ မီးၵၢၼ်ႁၢင်ႈႁဵတ်းယူႇၼေႃႈ ႁဵတ်းလူဢၼ်တင်းဝၼ်းတင်းဝၼ်းၼႆႉယဝ်ႉ ထၢင်ႇတႄႉ။ ႁဵတ်းၼၼ်သေ ၸင်ႇလႆႈတတ်းမႃးၶိုၼ်း တီႈၼၢင်းသိူဝ်းၶႃမႄႈလုၵ်ႈၼၼ်ႉ။ လုၵ်ႈယိင်းမၼ်း ၸင်ႇထၢမ်မၼ်းၼၢင်းဝႃႈ ႁဝ်းပေႃးပႃးတွင်ႉထႅင်ႈယဝ်ႉ ထၢင်ႇတႄႉ ပႆႇတႅၼ်းၼႃႈႁိူၼ်းၸွမ်းပေႃႈႁဝ်းထႅင်ႈၶႃႈလႃႇ။ မၼ်းၼၢင်း ၸင်ႇလၢတ်ႈတီႈလုၵ်ႈမၼ်းၼၼ်ႉဝႃႈ ၵၢၼ်တႄႇဝႆႉပၢင်ၶႅၵ်ႇဢၼ်ၼၼ်ႉၼႆႉ လူဝ်ႇလႆႈႁၢင်ႈႁႅၼ်းလၢႆၸိူဝ်ႉလၢႆလွင်ႈဢိူဝ်ႈ။ ဢေႃႈ ဢေႃႈ ႁဵတ်းၼၼ်ၵႂႃႇ။ ယွၼ်ႉၼၼ် မၼ်းၼၢင်းၵေႃႈ ၸင်ႇလၢတ်ႈ ဢေႃႈ ႁဝ်းတေလႆႈၽိတ်ႈမွၵ်ႇပိူၼ်ႈ တင်းၼမ်တင်းလၢႆ မႃးႁူမ်ႈပၢင်ပွႆးႁဝ်းဢိူဝ်ႈၼၼ်ႉ။ ၸႂ်ႈယဝ်ႉဝႃႈ ၸႂ်ႈယဝ်ႉဝႃႈ လုၵ်ႈယိင်းဢိူဝ်ႈ လုၵ်ႈယိင်းမႄႈၼႆႉ လၵ်းလႅမ်တႄႉ။ ယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၽူႈယိင်းၸႂ်မိူၵ်ႈၼၼ်ႉၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈသေ ၸင်ႇလႆႈဢဝ်သူဢဝ်သိူဝ်ႈၶူဝ်းၼႆႉမႃးလႃႇ ၼႆႉမၼ်းဢမ်ႇၸႂ်ႈဢၼ်ၵူၺ်းၼႄႇ။ သူပဵၼ်ၽႂ်လႃႇၼႆႉ ႁဝ်းဝၼ်းႁဝ်းဢမ်ႇလႆႈမႃးႁၼ်ၼႃႈသူသေပွၵ်ႈလႂ်ၵေႃႈ တူၺ်းတီႈလူး။ ပိုတ်ႇၼႃႈမၼ်းၵေႃႈ ပဵၼ်ၽူႈယိင်းၵေႃႉၼႆႉသေ ၼၢင်းသိူဝ်းမၼ်းသမ်ႉပေႃးတူၵ်းၸႂ်လူင်းၵႂႃႇ။ ၼႅတ်ႈလႅၼ်ႈၶဝ်ႈမႃးႁႃၼၢင်းသိူဝ်းမၼ်းသေ မိတ်ႈမႃးငႃႈၶေႃးၼၢင်းသိူဝ်းမၼ်းၼၼ်ႉ ၵမ်းလဵဝ်ယူႇယဝ်ႉ။ ၽူႈယိင်းၵေႃႉၼႆႉ ၸင်ႇလၢတ်ႈဝႃႈ ယႃႇပေမႆႈၸႂ် ႁဝ်းဢမ်ႇႁဵတ်းသင်တီႈလုၵ်ႈယိင်းသူၼၼ်ႉ။ မိူဝ်ႈလဵဝ်ၼႆႉ ႁွင်ႉဢဝ်ၽူဝ်သူမႃးတီႈၼႆႈ ၵမ်းလဵဝ်ၼႆႉလႃႈ။ ယွၼ်းႁႂ်ႈၶဝ်ပွႆႇၼွင်ႉၸၢႆးၶဝ်ဢွၵ်ႇမႃးလႄႈၼႃႈ။ ထိုင်ၶၢဝ်းယၢမ်းၼၼ်ႉ မၼ်းၸင်ႇၵွႆႈပွႆႇၼၢင်းသိူဝ်းမၼ်း ၼႆဝႃႈၼၼ် မၼ်းဝႃႈတႄႉ။ ၶဝ်ပေႃးတူၵ်းၶွၵ်ႈတေႃႇၸူဝ်ႈယဝ်ႉ တေႁဵတ်းၸိူင်ႉႁိုဝ် ၸွႆႈထႅမ်ၶဝ်ဢွၵ်ႇမႃးလႆႈ။ ႁဵတ်းၸိူင်ႉၼႆ မၼ်းၵိုင်ႇၵႃႈမၼ်းယဝ်ႉႁႃႉသူဢႃႈ။ ယိင်းၵေႃႉၼႆႉ ၸင်ႇလၢတ်ႈၶိုၼ်ႈမႃးဝႃႈ ယွၼ်ႉပိူဝ်ႈႁဝ်းပႃးတွင်ႉၸွမ်းၶဝ်ဝႆႉဢိူဝ်ႈၼႆ မိူဝ်ႈလဵဝ်ၼႆႉ ႁိုဝ်ႁိုဝ်။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈႁွတ်ႈမႃးထိုင်တီႈၼႆႈ။ ႁဝ်းဝႃႈတႄႉ သူဝၢင်းမိတ်ႈဢၼ်ၼႆႉလူင်းယဝ်ႉၼႃႇ ပွႆႇၶဝ်ယၢမ်းမိူဝ်ႈလဵဝ်ၼႆႉ။ ယိင်းၵေႃႉၼႆႉ ၸင်ႇလၢတ်ႈဝႃႈ ပေႃးဢမ်ႇပွႆႇၽူဝ်မၼ်းၼႆတႄႉ မၼ်းတေဢမ်ႇပွႆႇလႃးလႃးၼႆယဝ်ႉ။ ၶဝ်ၺႃးတၢင်းၽိတ်းၶၢမ်ႇၶွၵ်ႈတေႃႇၸူဝ်ႈ ႁဝ်းတေႁဵတ်းၸိူင်ႉႁိုဝ် ၸွႆႈထႅမ်ၶဝ်။ သူလူဝ်ႇငိုၼ်းၵေႃႈ လၢတ်ႈႁဝ်းလႆႈယူႇၼႃႇ။ ယၢမ်းၼၼ်ႉ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ မႃးတေပဵၼ်ၸိူင်ႉႁိုဝ်ၵေႃႈယဝ်ႉ ဢမ်ႇၽွမ်ႉလႃးလႃးၼႆယူႇ။ ႁဵတ်းႁႂ်ႈသူမီးတၢင်းသိူဝ်းၵၼ်ၸိူင်ႉၼႆတႄႉ ၵေႃႈဢမ်ႇလႆႈလႃးလႃးဝႆႉ ၵေႃႈဢမ်ႇၵျိူၵ်ႈ။ ဢိူဝ်ႈ ၸိုင်မိူဝ်ႈၸိုင်ၸၢင်ႈၶွႆပိူၼ်ႈၸိူင်ႉၼၼ်ၼႃႇ ဢေႈၼေႃႈ ၵူၼ်းၸိူင်ႉၼႆ ပဵၼ်လၢႆပဵၼ်လၢႆ။ မၼ်းၵေႃႈ ၸင်ႇလၢတ်ႈတီႈၼၢင်းသိူဝ်းမၼ်း မႂ်းယႃႇပေမႃးလၢတ်ႈၵႂၢမ်းၼမ်ယူႇယဝ်ႉ မိတ်ႈၵေႃႈငႃႈၶေႃးမူၺ်ႉ ဢမ်ႇႁၼ်ၼႄႇ။ သူတေၸႂ်ႉလွၵ်းလၢႆးၸိူင်ႉႁိုဝ်ၵေႃႈယဝ်ႉ တေလႆႈထူပ်းႁၼ်ၶဝ်ၼႃႇ။ ၸိူဝ်းမၼ်းၵေႃႈ ၸင်ႇလၢတ်ႈ ဢိူဝ်ႈ ဝႆႉၸႂ်ၵတ်းၵတ်းလႄႈ ပေႃးၼႆၵေႃႈ ၵဝ်တေပွႆႇၶဝ်ဢွၵ်ႇမႃးၵူၺ်း။ ၽူႈယိင်းၵေႃႉၼႆႉၵေႃႈ ၸင်ႇလၢတ်ႈဝႃႈ ၶမ်ႈၶိုၼ်းၼႆႉ ပေႃးဢမ်ႇပွႆႇဢွၵ်ႇမႃးလႆႈလႃးလႃးၼႆတႄႉ ဢမ်ႇၽွမ်ႉလႃးလႃး ၼႆဝႃႈၼၼ်။ ယိင်းဢွၼ်ႇၼႆႉၵေႃႈ ဢၼ်တေမႃးၸွႆႈထႅမ်မႄႈၶဝ်။ ယၢမ်းၼၼ်ႉၵူၺ်းၼင်ႇၵဝ်ႇ ၸၢႆးသိူဝ်းမၼ်းၵေႃႈ ၸင်ႇလႆႈတိၼ်ယွၼ်ႈ ၽူႈယိင်းၵေႃႉၼႆႉ ၶူတ်ႉတင်ႈတူႈဝႆႉၼၼ်ႉၼႆ။ သူၶႂ်ႈယူႇၸွမ်းၵၼ်ၼႃႇ ဢမ်ႇၸႂ်ႈႁိုဝ်။ သူၶႂ်ႈယူႇၸွမ်းၵၼ်ၵေႃႈ ႁဝ်းတေဢွၼ်ႁႂ်ႈသူၵႂႃႇယူႇၸွမ်းၵၼ်ၵူၺ်းဢိူဝ်ႈၼႆ။ ၸၢႆးသိူဝ်းမၼ်းၵေႃႈ ၸင်ႇလႆႈသင်ႇလုၵ်ႈၼွင်ႉမၼ်း လၢၵ်ႈၶေႃးၽူႈယိင်းၵေႃႉၼႆႉ ဢွၵ်ႇၵႂႃႇၵမ်းလဵဝ်ယူႇယဝ်ႉ။ ဢႃႈ ပေႃႈလဵင်ႉၶႃႈ ယႃႇပေမႆႈၸႂ်။ ပွႆႇႁဝ်းလႄႈၼႃႈ ပွႆႇႁဝ်းလႄႈၼႃႈ ႁဝ်းမႅၼ်ႈၼႆႉ။ လုၵ်ႈယိင်းဢိူၺ်း ဢမ်ႇပဵၼ်သင်သွင်ၸႂ်။ ၼႆႉၵေႃႈ ၼႅတ်ႈလႅၼ်ႈဢွၵ်ႇမႃးႁႃမႄႈၶဝ်ၵမ်းလဵဝ်။ မႄႈႁဝ်းပဵၼ်ၸိူင်ႉႁိုဝ်ၽွင်ႈ။ ႁွႆႈၶေႃးမႄႈႁဝ်း ႁွႆႈမိတ်ႈငႃႈငႃႈၶိုၼ်းၼၼ်ႉ သမ်ႉပေႁွႆႈဝႆႉႁိုဝ်လႃႇၼၼ်ႉ။ ၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ဢိတ်းဢွၼ်ႇၵူၺ်း ဢမ်ႇပဵၼ်ၶွင်ၽူႈယိင်းပႃးလႄႈ သူမၢင်ႁဝ်းၼၼ်ႉ ၵျၢမ်းသေၼႆႉၵွၼ်ႇဢိူဝ်ႈ သူၶႂ်ႈႁူႉ ႁဵတ်းၼႆဝႃႈၼၼ် ထွမ်ႇဝႃႈ။ ၼၼ်ႉသေ ၸင်ႇလႆႈတတ်းမႃးၶိုၼ်း တီႈလုၵ်ႈၼွင်ႉၶဝ်သွင်ၵေႃႉၼၼ်ႉ။ ၸၢႆးသိူဝ်းမၼ်း ၸင်ႇလၢတ်ႈဝႃႈ ပေႃႈလဵင်ႉသူၼႆႉ လႆႈဝႃႈၵၢမ်ႇလီၼႆ မႃးတႄႇၼႃႈႁိူၼ်းၸွမ်းမႄႈလဵင်ႉႁဝ်းၼႆႉ။ မႄႈလဵင်ႉႁဝ်းၼႆႉ ႁၢင်ႈလီၵေႃႈႁၢင်ႈလီ လဝ်ႈၵေႃႈလဝ်ႈ။ ပေႃးဝႃႈ ၽႂ်လႆႈတႄႇၼႃႈႁိူၼ်းၸွမ်းၶဝ်ၼႆတႄႉ လႆႈဝႃႈၵၢမ်ႇလီၼႆယဝ်ႉဢိူဝ်ႈၼၼ်ႉ။ ၸၢႆးသိူဝ်းမၼ်း ၸင်ႇၶိုၼ်းလၢတ်ႈၵႂႃႇဝႃႈ လၢတ်ႈၸိူင်ႉၼၼ် ဢမ်ႇၸႂ်ႈယဝ်ႉ။ ဝႃႈတႄႉ မႄႈလဵင်ႉသူၼၼ်ႉၵူၺ်း လႆႈဝႃႈၵၢမ်ႇလီၼႃႇ။ ပေႃႈလဵင်ႉႁဝ်းၼႆႉ လဝ်ႈၵေႃႈလဝ်ႈ မီးၵေႃႈမၢၵ်ႈမီး သမ်ႉၸႂ်ႈပေႃႈလဵင်ႉႁဝ်း ဢၵျွင်းမႄႈလဵင်ႉသူၼၼ်ႉ တမ်းမၢၵ်ႈမီးလီပဵၼ်ၸိူင်ႉၼႆၵေႃႈ တမ်းႁူႉ။ ပေႃႈလဵင်ႉသူ တမ်းမႃးၵဝ်းမႄႈလဵင်ႉႁဝ်း ဢွၼ်တၢင်းဝႆႉ ဢမ်ႇၸႂ်ႈႁိုဝ်။ ၶဝ်တင်းသွင်ၼၼ်ႉၵေႃႈ ထဵင်ၵၼ်ႁဵတ်းၼၼ် တိၵ်းတိၵ်းယဝ်ႉ။ လုၵ်ႈၼွင်ႉၸၢႆးသိူဝ်းမၼ်းၵေႃႈ ၸင်ႇလၢတ်ႈဝႃႈ ယႃႇပေလိုမ်းၼႃႈ ငိုၼ်းလိူၼ်တီႈဢၼ်သူလႆႈႁပ်ႉယူႇ ၵူႈဝၼ်းၵူႈဝၼ်းၼၼ်ႉၵေႃႈ ပဵၼ်ငိုၼ်းလိူၼ်ပေႃႈလဵင်ႉႁဝ်း ၸွႆႈထႅမ်ၵႄႈၼၼ်ႉ။ လုၵ်ႈၼွင်ႉသိူဝ်းမၼ်းၵေႃႈ ၸင်ႇၶိုၼ်းဝႃႈ ဢိူဝ်ႈ သူလၢတ်ႈၵႂၢမ်းထၢင်ႇလဵၵ်ႉၵၼ်ၼႃႇ ပူၼ်ႉတီႈယဝ်ႉၼႆ။ ႁဝ်းဝႃႈတႄႉ သင်မီးပေႃႈလဵင်ႉသူၵေႃႈ မႄႈလဵင်ႉႁဝ်း တေၵေႃႇတင်ႈတူဝ်ၸဝ်ႈၵဝ်ႇၶိုၼ်ႈမႃးလႆႈၵေႃႈ ပဵၼ်လႆႈဢိူဝ်ႈၼႃႇ။ မၼ်းတိုၼ်းပဵၼ်လႆႈ သင်မီးပေႃႈလဵင်ႉႁဝ်း။ ၶဝ်တင်းသွင်ၵေႃႈ ထဵင်ၵၼ်ႁႅင်းၶိုၼ်ႈမႃးတိၵ်းတိၵ်းၼႃႇ။ ၶႂ်ႈတႃမိုဝ်းႁၢမ်းႁူဝ်ၵၼ် လုၵ်ႉၶိုၼ်ႈမႃးၼႃႇ မိူဝ်ႈၵႆႈၼင်ႈထဵင်ၵၼ်ၼႆႉ မၼ်းၵေႃႈႁိုဝ် ၼၼ်ႉၶဝ်ဝႃႈ သူတေထဵင်ၵၼ်ႁဵတ်းသင် ႁဝ်းၵေႃႈ ပေႃးတေတႄႇၼႃႈႁိူၼ်းၸွမ်းၵၼ်ယူႇယဝ်ႉ။ ၵေႃႉထုၵ်ႇလီဢဝ်မိုဝ်းႁူမ်ႈၵၼ်ဝႆႉၼႆဢိူဝ်ႈ။ ဢိူဝ်ႈ ၸႂ်ႈတႄႉၵေႃႈၼႃႇ ၸႂ်ႈတႄႉ ၸႂ်ႈတႄႉ။ ႁဵတ်းၼၼ်သေ ၶဝ်တင်းသွင်ၵေႃႈ ၸင်ႇလႆႈႁွပ်ႇဢဝ်ယိင်းဢွၼ်ႇၼႆႉ ၶိုၼ်ႈမႃးၼင်ႈ တီႈဢၼ်ၶဝ်ၼင်ႈယူႇၼၼ်ႉ။ မိူဝ်ႈယၢမ်းၼင်ႇၼၼ်ၵူၺ်းၼင်ႇၵဝ်ႇ ၸၢႆးသိူဝ်းလႄႈ ၼၢင်းသိူဝ်းမၼ်းၵေႃႈ ၸင်ႇလႆႈပႆဢွၵ်ႇၶွင်ႉႁၢင်ႈႁေႃမႃး။ ၸႂ်ႈယူႇတေႃႈ။ ဢူဝ်းလူဝ်း ပေႃႈလဵင်ႉမႄႈလဵင်ႉလုၵ်ႈၶဝ် ႁၢင်ႈလီမႃးပေႉၸႂ်ၵေႃႈ မႄႈတႄႉ ပေႃးဢမ်ႇတူၺ်းလီလီ တမ်းႁူႉၸၵ်းဢဝ်ၼၼ်ႉ။ မူႇၸုမ်းၶဝ်ၵေႃႈ ဢွၼ်ၵၼ်တူပ်းမိုဝ်း ႁပ်ႉတွၼ်ႈႁင်းၽႂ်ႁင်းမၼ်းတႄႉၼင်ႇၵဝ်ႇ။ ယၢမ်းၼင်ႇၼၼ်တႄႉ ယၢမ်းၼင်ႇၼၼ် ၸၢႆးသိူဝ်းမၼ်းၵေႃႈ ၸင်ႇလႆႈမႃးမွၵ်ႇလၢတ်ႈၶေႃႈၵႂၢမ်း ၶဝ်တင်းလၢႆပီမႃးၼႆႉ ႁဝ်းလႆႈထူပ်းႁၼ်ၽူႈယိင်းၵေႃႉၼႆႉ ပဵၼ်ဢၼ်ႁၢင်ႈလီလႄႈ ထုၵ်ႇတႃႁဝ်းတႄႉတႄႉဝႃႈဝႃႈ။ တီႈႁဝ်းသမ်ႉပေႃးမီးလုၵ်ႈၸွမ်းၵၼ်ၵေႃႉၼိုင်ႈ ႁဝ်းၶဝ်ႁူမ်ႈၸၢတ်ႈပၢၼ်မႃးၸွမ်းၶဝ်ယူႇတႃႇသေႇ။ ၵမ်းလိုၼ်းသုတ်း ႁဝ်းသွင်ၵေႃႉၵေႃႈ လႆႈႁူမ်ႈၸၢတ်ႈပၢၼ်ၵၼ်ၼႆယဝ်ႉ။ တႄႇဢဝ်ၼႆႉၵႂႃႇဝၼ်းတၢင်းၼႃႈ ႁဝ်းတေယူႇၸွမ်းၵၼ် တေႃႇပေႃးထဝ်ႈပေႃးၵွႆ။ သမ်ႉဝႃႈတေပဵၼ်သင်မႃးၵေႃႈယဝ်ႉ ႁဝ်းသွင်ၵေႃႉ တေဢမ်ႇပွႆႇမိုဝ်းၵၼ်။ ဢိူဝ်ႈ ႁဵတ်းၼႆၵႂႃႇ ႁဵတ်းၼႆၵႂႃႇ ၶႅမ်ႉဢဝ်ၼၼ်ႉ။ ႁဵတ်းၼၼ်သေ ၸိူဝ်းၵေႃႈ ယဝ်ႉယိဝ်ႉၵၼ်ၼႆႁေယဝ်ႉ။